မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ တေဢဝ် ဢၼ်လီသူၼ်ၸႂ်ဢၼ်ၼိုင်ႈ တေမႃးၼႄပၼ်ပီႈၼွင်ႉတႆးႁဝ်းၶဝ်တင်းသဵင်ႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ဢႅပ်ႉပလီႇၶေးသျိၼ်း ဢၼ်ႁၢင်ႈၶိူင်ႈႁိူၼ်းၼႆၶႃႈ၊ ႁဵတ်းပိူင်ႁိူၼ်း။ ၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈ ၶဝ်ႈလူတ်ႇၼႂ်း ပလေးသတူဝ်း လႆႈၶႃႈ၊ ၼႂ်း ဢႅပ်ႉသတူဝ်း ၵေႃႈ ဢႅပ်ႉတေမီးၶႃႈၼႃႇ၊ ၶႃႈၵေႃႈဢမ်ႇလႆႈၶဝ်ႈတူၺ်းၶႃႈ။ မိူၼ်တင်းမၼ်းတေမီး တွၼ်ႈတႃႇၼႂ်းၶွမ်းၵူၺ်းၶႃႈၼႃႇ၊ တွၼ်ႈတႃႇၵူၼ်းဢၼ်ႁဵတ်းလွၵ်းပိူင်ႁိူၼ်း ႁႄႉၶၢႆလွၵ်းပိူင်ႁိူၼ်းၵိၼ်ၸိူဝ်းၼႆႉ ၶဝ်ၵေႃႈ ဢွၵ်ႇတၢင်းဝူၼ်ႉႁႄႉ တွၼ်ႈတႃႇလၢႆးလႆႈ တွၼ်ႈတႃႇၶဝ်ၶႃႈၼေႃႈ။ ၶဝ်ၵေႃႈ ယွၼ်ႉပိူဝ်ႈၼႆလႄႈ မၼ်းၵေႃႈမီးမႃးဢႅပ်ႉ တွၼ်ႈတႃႇၼႂ်းၾူၼ်းၸိူဝ်းၼႆႉ။ ဢၼ်ၼႆႉၶဝ်ၵေႃႈလူတ်ႇဢဝ်ၼႂ်း ပလေးသတူဝ်းၶႃႈ။ မၢင်ဢၼ်မၼ်းတေလႆႈလူတ်ႇၸွမ်း ဝၢႆႇၾၢႆႇၶႃႈၼႃႇ၊ ၸႂ်ႉဢိၼ်ႇထႃႇၼႅတ်ႉ ၼႂ်းသိမ်းႁဝ်း ဢမ်ႇလူတ်ႇလႆႈၶႃႈ မၢင်ဢၼ်။ တႅမ်ႈဝႃႈ ႁူမ်း ႁူမ်းတီႇၸၢႆး ၸိူင်ႉၼႆၶႃႈ။ ဢၼ်ၼႆႉ ဢၼ်ၶႃႈလူတ်ႇဝႆႉ ၶႃႈလူတ်ႇမႃးႁေ ယဝ်ႉၵေႃႈ မႃးၸၢမ်းတူၺ်းတင်းၼမ်ၶႃႈ။ ၵူၺ်းၵႃႈဝႃႈ မၢင်ဢၼ်ၵေႃႈၶႅမ်ႉ မၢင်ဢၼ်ၵေႃႈ ဢမ်ႇပေႃးၶႅမ်ႉၶႃႈၼေႃႈ။ ဢၼ်ၶႃႈလိူၵ်ႈဝႆႉၼႆႉတႄႉၵေႃႈ ဢၼ်ၶႃႈဝူၼ်ႉဝႃႈ မၼ်းၶႅမ်ႉဢိတ်းၼိုင်ႈ ၼႆၶႃႈလိူၵ်ႈဝႆႉၶႃႈ။ ဢၼ်ၼႆႉႁေ ယဝ်ႉၵေႃႈ တင်းဢၼ်ၼႆႉၶႃႈ။ ဢၼ်ၸိူဝ်းၼႆႉပဵၼ် ပီႈၼွင်ႉႁဝ်း ၶႂ်ႈလူတ်ႇမႃးၸၢမ်းတူၺ်းဢၼ်လႂ်ၵေႃႈလႆႈၶႃႈ။ ၸိူဝ်းၼႆႉမီးတင်းၼမ်ၶႃႈၼႃႇ။ ၵေႃႈဢၼ်ၼႆႉတႄႉၵေႃႈၶႃႈ ဢွၵ်ႇၵႂႃႇ တေၼႄတူၺ်းဝႃႈ မၼ်းၶႅမ်ႉမွၵ်ႈၵႃႈႁိုဝ်ၼႆ မၼ်းၶဝ်ႈတၢင်းတိုဝ်းမွၵ်ႈၵႃႈႁိုဝ်ၼႆၶႃႈ။ တွၼ်ႈတႃႇ ၸိူဝ်းဢၼ်တိုၵ်ႉ ၶႂ်ႈႁဵတ်းႁိူၼ်းမႂ်ႇၸိူဝ်းၼႆႉ မိူၼ်တင်းၵူၼ်းတႆးႁဝ်း ဢၼ်ယူႇၸွမ်းဝၢၼ်ႈၼွၵ်ႈ ၸိူဝ်းႁဝ်းၶႃႈၸိူဝ်းၼႆႉ ႁဝ်းၶႃႈ ဢမ်ႇသူၼ်ၸႂ်ၶႃႈၼေႃႈ။ လွင်ႈလွၵ်းပိူင်ႁိူၼ်းၸိူဝ်းၼႆႉ ႁဝ်းၶႃႈဢမ်ႇလူဝ်ႇၶႃႈ။ ႁဝ်းၶႃႈတႅၵ်ႈသွၵ်ႇ တႅၵ်ႈဝႃးဢဝ် လိူဝ်ယွမ်းမွၵ်ႈ 4-5 ၼိဝ်ႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈဝႃႈ တေႃႈလဵဝ်တႄႉၵေႃႈ ၶိူင်ႈမိုဝ်း ၶိူင်ႈသင်သင်ၸိူဝ်းၼႆႉ မၼ်းၵေႃႈထိုင်ႁဝ်းမႃးလႄႈ ႁဝ်းၵေႃႈႁဵတ်းလႆႈၶႅမ်ႉမိူၼ်ပိူၼ်ႈလႆႈၶႃႈ။ ၵေႃႈၶႃႈ ၶဝ်ႈၵႂႃႇတူၺ်း တႃႇတေႁဵတ်းႁိူၼ်း ႁဝ်းၶႃႈ ၵဵပ်းၸိူင်ႉႁိုဝ် လူဝ်ႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ ဢၼ်ၼႆႉ ပေႃးဝႃႈမီးၶွမ်းမႃး ဢမ်ႇၼၼ်ၵေႃႈ မိူၼ်တင်းတႄႉ ပေႃးဝႃႈမီးၶွမ်း ၸင်ႇၵွႆႈႁဵတ်းလႆႈၶႃႈ။ ၵူၺ်းၵႃႈ ဢၼ်ၼႆႉမီး ႁဝ်းမႃးႁဵတ်းၼႂ်းထူဝ်းရသပ်းလႆႈၼႆ မၼ်းၵေႃႈ ငၢႆႈဢိတ်းၼိုင်ႈၶႃႈၼေႃႈ။ သမ်ႉဝႃႈ ၶိူင်ႈမၼ်း ဢမ်ႇၸႂ်ႈမိူၼ်ၼင်ႇၼႂ်းၶွမ်းသေတႃႉၵေႃႈ မၼ်းၵေႃႈ ပေႃးၸႂ်ႉလႆႈယူႇၶႃႈၼႃႇ။ ဢၼ်ၼႆႉ ဢၼ်ၸဝ်ႈဢႅပ်ႉပလီႇၶေးသျိၼ်း ဢၼ်ၼႆႉ ႁဵတ်းဢွၵ်ႇဝႆႉၶႃႈၼႃႇ။ ၶဝ်ႁဵတ်းဝႆႉပိူင်တႅၵ်ႈမၼ်းၶႃႈၼေႃႈ။ ၶဝ်လႆႈ ၶဝ်ႁဵတ်းၵေႃႈ ႁဵတ်းၶႅၼ်ႇမၼ်းၵေႃႈ ၶႅမ်ႉၶႃႈၼႃႇ။ ၶႃႈတဵၵ်းၶဝ်ႈတူၺ်းၸမ်ၸမ် ႁၼ်မႃးၶႃႈ။ ၶဝ်ႁဵတ်းဝႆႉ မိူၼ်ၼင်ႇ ပိုၼ်းဝႃႈ ၽိူၼ်ဝႃႈ ၶိူင်ႈၼႂ်းႁိူၼ်းၵူႈလွင်ႈလွင်ႈ ၸိူဝ်းၼႆႉ ႁဝ်းၶႃႈ ၶႂ်ႈလၢႆႈၸိူင်ႉႁိုဝ်ၵေႃႈလႆႈၶႃႈ၊ ၶႂ်ႈမႄး ၶႂ်ႈလၢႆႈၵေႃႈလႆႈၶႃႈ။ ဢၼ်ၶဝ်ႁဵတ်းမႃးဝႆႉၵေႃႈ ႁဝ်းၵေႃႈလၢႆႈလႆႈယူႇၶႃႈၼႃႇ။ ၶႂ်ႈလၢႆႈပိုၼ်းၼႃႇ လၢႆႈၽႃၸိူဝ်းၼႆႉၵေႃႈ ၶႂ်ႈႁဵတ်းၽႃမိူၼ်ၸိူင်ႉ ၸိူဝ်းၼႆႉၵေႃႈ ၶႂ်ႈလၢႆႈသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ ႁွင်ႈၼမ်ႉ ႁဝ်းၶႃႈၶႂ်ႈႁဵတ်းႁွင်ႈၼမ်ႉတီႈလႂ်၊ ႁွင်ႈၼွၼ်း ႁွင်ႈႁပ်ႉၶႅၵ်ႇ ႁွင်ႈမိုဝ်ႉ ႁွင်ႈၵိၼ်ၶဝ်ႈ ၸိူဝ်းၼႆႉ ႁဝ်းၶႃႈ ၶႂ်ႈႁဵတ်းပိူင်မၼ်းၸိူင်ႉႁိုဝ်ၼႆၵေႃႈ ယူႇတီႈၸႂ်ႁဝ်းၶႃႈ ၼႆၶႃႈ။ ၼႆႉၶႃႈ မိူၼ်ၼင်ႇၸိူဝ်းၼႆႉ ႁဝ်းၶႃႈၶႂ်ႈလၢႆႈလႆႈမူတ်းၶႃႈ ၸိူဝ်းၼႆႉ။ ဢၼ်ၼႆႉပဵၼ်ဢၼ်ပိူၼ်ႈႁဵတ်းဝႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႂ်ႈႁဵတ်းမႂ်ႇမႂ်ႇၼႆၵေႃႈ ဢၼ်ၼႆႉႁဝ်းၶႂ်ႈၽႅတ်ႈ လူပ်ႉပႅတ်ႈ ႁႂ်ႈမႃးႁဵတ်းသႂ်ႇၵႃႈၼႆႉၵေႃႈလႆႈ၊ ဢမ်ႇၼၼ်ၵေႃႈ ႁဵတ်းတၢင်ႇတီႈၵေႃႈလႆႈၶႃႈ။ ၼႆၶႃႈၼေႃႈ။ တၢပ်ႈလႆႈသွၼ်ၶႃႈၼႃႇ ၸိူင်ႉၼႆ မၼ်းတူၺ်းဢဝ်ၵေႃႈ မၼ်းၵေႃႈႁူႉယဝ်ႉၶႃႈၼႃႇ ၸိူင်ႉၼႆၶႃႈ။ ၼႆႉၶႃႈ ၶိူင်ႈၸႂ်ႉ ဢေႃႈၶႃႈ တေၼႄမွၵ်ႈၼႆႉၼိုင်ႈၶႃႈၼေႃႈ။ ဝူၼ်ႉဝႃႈတေပဵၼ်တၢင်းႁူႉတၢင်းႁၼ် တွၼ်ႈတႃႇပီႈၼွင်ႉတႆးႁဝ်းၶဝ်ၶႃႈ ဢမ်ႇၼမ်ၵေႃႈဢေႇၶႃႈၼႃႇ။ ၵေႃႈမႂ်ႇသုင်ၶႃႈ။